မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်းၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ မိူဝ်ႈၼႆႉ ဝၼ်းထီႉ 12 လိူၼ်ထူၼ်ႈ 1 ပီ 2021 ၼႂ်းတွၼ်ႈၵၢၼ်ၶၢဝ်ႇၶိုတ်းတၼ်း တွၼ်ႈထီႉ 2 ၶၢဝ်ႇသၢႆမွၵ်ႇႁွမ် ယူႇတီႈႁူင်းပွႆႇသဵင်ၽူႈတွႆႇႁွၵ်ႈသေ ၶပ်ႉၶိုင်ပိုၼ်ၽၢဝ်ႇၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ႁႅင်းၵၢၼ်တႆး ၺႃးလူတ်ႉၵႃး 18 လေႃႉ ၽႃႇတၢႆ တီႈဝဵင်းၵဵင်းမႂ်ႇ ဢမ်ႇလႆႈၵႃႈသၢႆတႅၼ်းသင်။ မိူဝ်ႈဝၼ်းထီႉ 9 လိူၼ်ထူၼ်ႈ 1 ပီ 2021 ယၢမ်းၵၢင်ၶမ်ႈ မွၵ်ႈ 8 မူင်းၶိုင်ႈၼၼ်ႉ ၸၢႆးသႅင်မိူင်း ႁွင်ႉၸၢႆးၸဵမ်း ဢႃႇယု 34 ပီ ထုၵ်ႇၵႃးလူင် 18 လေႃႉ ၽႃႇတမ်တၢႆ တီႈႁိမ်းႁၢၼ်ႉၶၢႆၶူဝ်း မႅၵ်ႉၶရူဝ်ႇ တီႈၼိူဝ်သဵၼ်ႈတၢင်းလူင် မႄႈရိမ်း မႄႈတႅင် ၼႂ်းၸႄႈဝဵင်းမႄႈရိမ်း ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး။ ၸၢႆးၶိူဝ်းလႅင်း ဢူၺ်းၵေႃႉၸၢႆးသႅင်မိူင်း လၢတ်ႈဝႃႈ မၼ်းၸၢႆးလုၵ်ႉတီႈႁဵတ်းၵၢၼ်သေလႄႈ ပွၵ်ႈမႃး လုၵ်ႉတၢင်းမႄႈတႅင်မႃး၊ ၵႃးလူင် 18 လေႃႉၼၼ်ႉၵေႃႈ လုၵ်ႉတီႈတၢင်းမႄႈတႅင်မႃးၼင်ႇၵၼ်။ ႁဵတ်းႁိုဝ်ဢမ်ႇႁူႉ မႃးၽႃႇတမ်သႂ်ႇမၼ်းၸၢႆး ၵွၼ်ႇတေထိုင်ႁၢၼ်ႉၶၢႆၶူဝ်း မႅၵ်ႉၶရူဝ်ႇ မႄႈရိမ်းၼၼ်ႉ တၢႆလၢႆလၢႆ ဢမ်ႇလႆႈၵႃႈသၢႆတႅၼ်းသင်သေဝၢတ်ႇ။ ၵူၼ်းႁေႃႈၵႃးလူင်ၼၼ်ႉၵေႃႈ ပၢႆႈဝႆႉ ဝႃႈၸိူင်ႉၼႆ။ လွင်ႈၼႆႉ ယူႇတီႈၸိူဝ်ႉၶိူဝ်းပီႈၼွင်ႉၸၢႆးသႅင်မိူင်း ဢွၼ်ၵၼ်ၵႂႃႇၸႅင်ႈၵႂၢမ်း တီႈႁူင်းပလိၵ်ႈဝႆႉယဝ်ႉ။ ၵူၺ်းၵႃႈဝႃႈ ယင်းတိုၵ်ႉႁႃသၢၵ်ႈသေႇလၵ်းထၢၼ်ထႅင်ႈယူႇ ဝႃႈၼႆ။ ၸၢႆးၶိူဝ်းလႅင်း သိုပ်ႇလၢတ်ႈထႅင်ႈဝႃႈ ယၢမ်းလဵဝ် ပီႈၼွင်ႉၸၢႆးသႅင်မိူင်း ၵႂႃႇၸႅင်ႈၵႂၢမ်းဝႆႉ တီႈႁူင်းပလိၵ်ႈယဝ်ႉ။ ၵူၺ်းၵႃႈဝႃႈ ၶေႃႈမုၼ်းၾၢႆႇၸၢႆးသႅင်မိူင်းၼႆႉ ပႆႇတဵမ်ထူၼ်ႈလႄႈ သင်ဝႃႈပီႈၼွင်ႉ ဢၼ်မီးၵွင်ႈထၢႆႇတိတ်းလူတ်ႉၵႃး လႆႈႁူပ်ႉထူပ်းၺႃးပိူင်ပဵၼ်ၼၼ်ႉၼႆ ယွၼ်းပီႈၼွင်ႉႁဝ်းၶႃႈ မႃးပၼ်ႁွင်ႇ ဢမ်ႇၶႂ်ႈႁႂ်ႈႁႅင်းၵၢၼ်တႆး လႆႈလူႉတၢႆၵႂႃႇလၢႆလၢႆ ဢမ်ႇလႆႈၵႃႈသၢႆတႅၼ်းၸိူင်ႉၼႆ ယွၼ်းႁႂ်ႈလႆႈပဵၼ်ထမ်းၽဵင်ႇပဵင်း ဝႃႈၸိူင်ႉၼင်ႇၼႆၼႆၶႃႈ။ မိူဝ်ႈဝၼ်းထီႉ 11 လိူၼ်ထူၼ်ႈ 1 ပီ 2021 ယၢမ်းဝၢႆးဝၼ်း 3 မူင်းၼၼ်ႉ ယူႇတီႈပီႈၼွင်ႉၸိူဝ်ႉၶိူဝ်းၸၢႆးသႅင်မိူင်း ဢဝ်ၶၢပ်ႈတူဝ်မၼ်းၸၢႆး ၵႂႃႇဝႆႉတီႈ ဝတ်ႉသၼ်သၢႆး တူၼ်ႈၵွၵ်ႇသေလႄႈ ပေႃးထိုင်မႃးဝၼ်းထီႉ 14 လိူၼ်ထူၼ်ႈ 1 ပီ 2021 တေပူၼ်ႉၶၢပ်ႈတူဝ် ဝႃႈၼႆ။ ၸၢႆးသႅင်မိူင်းၼႆႉ ပဵၼ်လုၵ်ႈၸုမ်း ၸုမ်းၵူၼ်းၼုမ်ႇတႆးၵဵင်းမႂ်ႇ ၸႃႇတိတီႈၵိူတ်ႇပဵၼ်ဝဵင်းၵုၼ်ႁဵင်။ ယၢမ်းလဵဝ်မီးလုၵ်ႈလဵၵ်ႉဝႆႉၵေႃႉၼိုင်ႈ ဢႃႇယုတိုၵ်ႉလႆႈ 5 ၶူပ်ႇ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ၵမ်းၼႆႉၶႃႈ မႃးထွမ်ႇၶၢဝ်ႇထႅင်ႈႁူဝ်ၼိုင်ႈၶႃႈ။ ၶူးသွၼ်လူင် လုင်းၸၢႆးၶမ်းၸိုၼ်ႈ လူႉသဵင်ႈ ၽွင်းဢႃႇယု 83 ပီ။ ဝၼ်းထီႉ 11 လိူၼ်ထူၼ်ႈ 1 ပီ 2021 ယၢမ်းၵၢင်ၼႂ် မွၵ်ႈ 7 မူင်း 45 ၶူးသွၼ်လူင် လုင်းၸၢႆးၶမ်းၸိုၼ်ႈ ဢႃႇယု 83 ပီ လႆႈလူႉသဵင်ႈၵႂႃႇ လူၺ်ႈတၢင်းပဵၼ်ၵူၼ်းထဝ်ႈ တီႈႁိူၼ်းမၼ်းၸဝ်ႈ ပွၵ်ႉၼမ်ႉၵတ်း ဝဵင်းလူင်တူၼ်ႈတီး ၸိုင်ႈတႆးပွတ်းၸၢၼ်း။ ၶူးသွၼ်လူင် လုင်းၸၢႆးၶမ်းၸိုၼ်ႈၼႆႉ ႁၢပ်ႇၵၢၼ်ပဵၼ်ၶူးသွၼ် တီႈႁူင်းႁဵၼ်းလူင်ပွင်ၸိုင်ႈမၢၼ်ႈ တေႃႇထိုင်ဢႃႇယုလႆႈ 60 ပီသေ လႆႈၵိုတ်းလိုဝ်ႈ တီႈႁူင်းႁဵၼ်းၸၼ်ႉသုင်မၢႆ 5 ၸႄႈဝဵင်းတူၼ်ႈတီး။ ဝၢႆးသေၵိုတ်းလိုဝ်ႈၼႃႈၵၢၼ်ယဝ်ႉ ၶဝ်ႈမႃးႁၢပ်ႇၵၢၼ်တူင်ႉၼိုင် ၼႂ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းတူၼ်ႈတီး။ မိူဝ်ႈပီ 2015 ၼၼ်ႉ ၶူးသွၼ်လူင် ၸၢႆးၶမ်းၸိုၼ်ႈ ဢွၼ်ႁူဝ်သေ ၵႂႃႇပိုတ်ႇၽိုၵ်းၾွၼ်ႉ မေႃသွၼ်လိၵ်ႈတႆး တႃႇပူင်သွၼ် ၼႂ်းႁူင်းႁဵၼ်းလူင်ပွင်ၸိုင်ႈ တီႈဝဵင်းတၢင်ႉယၢၼ်း။ ၶူးသွၼ်လူင် ၸၢႆးၶမ်းၸိုၼ်ႈၼႆႉ ၸႃႇတိတီႈၵိူတ်ႇပဵၼ် ဝၢၼ်ႈပဵင်းၵွၵ်ႇ ဢိူင်ႇတႃႈၵႃး မေႃႇၾႃႉ မၢင်းလိူၼ်း ၵိူတ်ႇမိူဝ်ႈပီ 1938 တႄႇၼႃႈႁိူၼ်းၵိုၵ်းၸွမ်း ပႃႈၼၢင်းမျႃႉၸိင်ႇ မီးလုၵ်ႈႁူမ်ႈၵၼ်သီႇၵေႃႉ ဝႃႈၼႆၶႃႈဢေႃႈ။ ၶေႃႈမုၼ်းဢၼ်ၼႆႉ သိုဝ်ႇၶၢဝ်ႇၽူႈတွႆႇႁွၵ်ႈ ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ၶႅၼ်းတေႃႈၸွႆႈတဵၵ်းလၢႆႉ တဵၵ်းသျႄး သိုပ်ႇပိုၼ်ၽႄႈပၼ်ဢဵၼ်ပၼ်ႁႅင်းႁဝ်းၶႃႈလႄႈ ၸွႆႈသပ်ႉသၶရၢႆႉပၼ်ႁႅင်းႁဝ်းၶႃႈ တီႈယူႇထုပ်ႉပႃးသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။ ၶူဝ်ႇဝိတ်ႉ 19 ၽႄႈၸပ်းလႆႈလၢႆလၢႆး လုၵ်ႈဢွၼ်ႇယိင်းၸၢႆး မိူဝ်းႁူင်းႁဵၼ်းလဵၼ်ႈၸွမ်းယူႇၸမ်ဢူၺ်းၵေႃႉ ၵူဝ်လႆႈတေႃႉၸိူဝ်ႉမႅင်းၸပ်းၽႄႈလၢမ်းၵၼ်။ ယႃႇလိုမ်းသႂ်ႇၽႃႈတုမ်ႉသူပ်းလႄႈ တၢင်းၶူဝ်ၼင် ဢွၼ်ၵၼ်ႁဵတ်းၸွမ်းၶေႃႈသင်ႇပေႃႈမႄႈၵူၼ်းလူင်ၶႃႈလႄႈၼႃႈ။ လူၺ်ႈတၢင်းမႆႈဢူၵ်းမႆႈၸႂ်ယႂ်ႇၼမ်သေ ၸုမ်းၶၢဝ်ႇၽူႈတွႆႇႁွၵ်ႈ။